ထီႉ 7 လိူၼ်ထူၼ်ႈ 2 ပီ 2023 ၼႆၶႃႈၼေႃႈ ပီႈၼွင်ႉၶႃႈ။ မႃးၶႃႈ မႃးၶႃႈ မိူဝ်ႈၼႆႉတေဢဝ် လၢႆးၸိုဝ်ႈဢၼ်ပဵၼ်ၽူႈၶပ်းၶိုင် ႁႂ်ႈၵိူတ်ႇလႆႈပဵၼ်ၵၢၼ်လူင်းလၢႆးမိုဝ်း လိၵ်ႈႁူမ်ႈမၢႆပၢင်လူင်ၼႆၶႃႈ ပီႈၼွင်ႉၶႃႈ။ ၸွမ်းၼင်ႇဝၼ်းထီႉ 7 ၶွင်ၵူႈပီၼႃႇ ပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆး။ သိုပ်ႇၼႆႉၵႂႃႇ ၶႃႈႁဝ်းတေဢဝ်တၢင်းႁူႉ ၽူႈမီးၸိုဝ်ႈၼႃႇ ဢၼ်ႁဵတ်းႁႂ်ႈၵိူတ်ႇၶိုၼ်ႈ လိၵ်ႈႁူမ်ႈမၢႆပၢင်လူင် ၼႂ်းပီ 1947 ၼၼ်ႉၼႃႇၶႃႈ ပီႈၼွင်ႉၶႃႈ။ ဢၼ်ၸိူဝ်းပီႈၼွင်ႉၶဝ်လႆႈႁၼ်ယူႇၵေႃႈလီ လႆႈတူၺ်းယူႇၵေႃႈလီ ဝၼ်းမိူဝ်ႈၼႆႉၼႆၶႃႈၼေႃႈ ၼႆႉ ၶပ်ႉပၼႃႇ ဢၼ်ႁၼ်ယူႇထႅဝ်ၼႃႈၼၼ်ႉၼႆၶႃႈၼေႃႈ ထႅဝ်ၼႃႈၼၼ်ႉၼႆၶႃႈၼႃႇ တေမီးၸဝ်ႈၾႃႉယွင်ႁူၺ်ႈၼႃႇ ယဝ်ႉၵေႃႈသိုပ်ႇမႃးၼႃႇ ၸဝ်ႈၾႃႉမိူင်းပွၼ် ဢၼ်ထတ်းမႃးယူႇတၢင်း ၽၢႆႇတၢင်းသၢႆႉမိုဝ်းၼၼ်ႉၼႆၶႃႈၼႃႇ တေပဵၼ် ၽူႈတၢင်တူဝ် ၸိူဝ်ႉၶိူဝ်းမၢၼ်ႈၼႆၶႃႈၼေႃႈ။ မီးဢွင်ႇသၢၼ်း လိူဝ်သေၼၼ်ႉၵေႃႈ တေမီးၽူႈတၢင်တူဝ် ဢၼ်ပဵၼ်ၶၢင်ၶႅင်ၼႃႇ ၸဝ်ႈၾႃႉလႄႈတၢင်ႇၸိူဝ်းၼႃႇ ဢၼ်ၼႆႉႁဵတ်းႁႂ်ႈၵိူတ်ႇၶိုၼ်ႈပဵၼ်မႃးလႆႈၼႆၶႃႈ ပီႈၼွင်ႉၶႃႈ။ ၶဝ်ႈမႃးယဝ်ႉ ယႃႇပေလိုမ်းသူင်ႇသျႄးဢွၵ်ႇပၼ်ၶႃႈၼေႃႈ။ မႂ်ႇသုင်တူင်ႉတၵ်ႉၶႃႈ။ သိုပ်ႇၼႆႉၵႂႃႇ ၶႃႈႁဝ်းတေဢဝ်မႃးတၢင်ႇၼႄလၢတ်ႈထိုင်ပီႈၼွင်ႉၶဝ် ၸိူဝ်းဢၼ်လူင်လိုမ်းဝႆႉသေၵေႃႈလီ ဢၼ်ႁူႉဝႆႉယူႇသေၵေႃႈလီၼႆၶႃႈ ပီႈၼွင်ႉၶႃႈ။ ၶႂ်ႈမႃးဢုပ်ႇလၢတ်ႈႁႂ်ႈပီႈၼွင်ႉၶဝ် ႁႂ်ႈလႆႈႁူႉႁၼ်ထိုင်ဝႃႈ ၵၢၼ်ဢၼ်ႁဝ်းတူၵ်းသုမ်း ဢၼ်ႁဝ်းမီးပိုၼ်း လႄႈ ဢမ်ႇၸၢင်ႈႁူၼ်လင်ပွၵ်ႈၵႂႃႇဢုပ်ႇဢူဝ်းၼၼ်ႉၼႆၶႃႈ ၵွပ်ႈသင်ၼႆၶႃႈဝႃႈ မိူဝ်ႈၼႆႉ ၶႃႈႁဝ်းတေဢဝ်ၽၢင်ႁၢင်ႈဢၼ်မီးယူႇၼႃႇ ၼႂ်းၽိုၼ်လိၵ်ႈၵေႃႈလီ ၼႂ်းပပ်ႉလိၵ်ႈၵေႃႈလီ ၼႂ်းဝီႇတီႇဢူဝ်ႇၶႅပ်းႁၢင်ႈ တီႈၼိုင်ႈလႄႈတီႈၼိုင်ႈ ၶွင်ႈၼိုင်ႈလႄႈၶွင်ႈၼိုင်ႈၼၼ်ႉၼႆၶႃႈ။ ၽၢင်ႁၢင်ႈၽၢႆႇတၢင်းၼိူဝ်ၼၼ်ႉၼႃႇ ဢၼ်ၼႄၼႃႇ ၵၢၼ်လူင်းလၢႆးမိုဝ်းလိၵ်ႈႁူမ်ႈမၢႆပၢင်လူင် ၼႂ်းၵႄႈဢွင်ႇသၢၼ်းၼႃႇ မီးၽူႈတၢင်တူဝ်ပဵၼ်ၸၢဝ်းၶိူဝ်းမၢၼ်ႈ ၸဝ်ႈၾႃႉၼႃႇ တင်းၽူႈဢွၼ်ႁူဝ်တႆး မီးၶႅင်ၼႃႇ မီးၶၢင် မီးၶႅင် ယဝ်ႉၵေႃႈၼႃႇ လိၵ်ႈႁူမ်ႈမၢႆၼၼ်ႉဝႃႈ ၼႄဝႆႉလွင်ႈလႆႈၸႂ် ဢၼ်ၵူၼ်းၸၢဝ်းၶိူဝ်းၼႃႇ တေႁူမ်ႈမိုဝ်းၵၼ် ၵေႃႇတင်ႈမိူင်းႁူမ်ႈတုမ်ၼၼ်ႉၼႆၶႃႈ ပီႈၼွင်ႉၶႃႈ။ မိူင်းမၢၼ်ႈၼႃႇ မိူင်းမၢၼ်ႈသေ ယွၼ်းဢဝ်ၼႃႇ လွင်ႈလွတ်ႈလႅဝ်းသဝ်းၶေႃ တီႈဢင်းၵိတ်ႉၶဝ်မႃးယဝ်ႉဝႃႈ လၵ်းၼမ်းလူင် လိၵ်ႈႁူမ်ႈမၢႆၼၼ်ႉဝႃႈ ပဵၼ်ဢၼ်ဝႃႈ မိူင်းၸၢဝ်းၶိူဝ်းတင်းသဵင်ႈ ထုၵ်ႇမီးၸၼ်ႉထၢၼ်ႈ သုၼ်ႇလႆႈသုၼ်ႇပဵၼ် ၽဵင်ႇပဵင်းၵၼ်သေ ႁဵတ်းၵၢၼ်ႁူမ်ႈၵၼ် ၽွမ်ႉၽွမ်ႉ ၽဵင်ႇၽဵင်ႇ ၵတ်းၵတ်းယဵၼ်ယဵၼ်ၼႆၶႃႈ ပီႈၼွင်ႉၶႃႈ။ ယွၼ်ႉၼၼ်လႄႈၼႃႇ ဢိင်ၼိူဝ်ၵၢၼ်ၼမ်းလူင်ၶဝ်သေဝႃႈ လိၵ်ႈႁူမ်ႈမၢႆပၢင်လူင်လႄႈ ပိူင်ၸိုင်ႈမိူင်းၼၼ်ႉဝႃႈ ပဵၼ်မႃးငဝ်ႈၶၢမ်ႈပူၼ်ႉၵၢၼ်ၵႂႃႇတင်းမိူင်းႁူမ်ႈတုမ်မိူင်းမၢၼ်ႈယူႇယဝ်ႉဝႃႈ။ ၼႂ်းပီ 1962 ၼၼ်ႉဝႃႈ သိုၵ်းမၢၼ်ႈႁူမ်ႈသိမ်းဢဝ်ဢမ်းၼၢတ်ႈသေ ပိုၼ်ၽၢဝ်ႇယႃႉလႅဝ်ပိူင်ၼႃႇ ပိူင်ၸိုင်ႈမိူင်းမႃး ပီႈၼွင်ႉၶႃႈ။ ယွၼ်ႉပိူဝ်ႈၼၼ်လႄႈၼႃႇ သိုၵ်းမၢၼ်ႈၼႆႉဝႃႈ ယႃႉလႅဝ်ပႅတ်ႈသၢႆၸႂ် ဢၼ်ထုၵ်ႇၸွမ်းလၵ်းၵူတ်းမၢႆ ၼႂ်းၵႄႈမၢၼ်ႈၶဝ်တင်း ၵူၼ်းတၢင်ႇၶိူဝ်းၵႂႃႇယဝ်ႉဝႃႈ ပီႈၼွင်ႉၶႃႈ။ ၸဵမ်မိူဝ်ႈၼၼ်ႉမႃးဝႃႈ ၸဝ်ႈဢမ်းၼၢတ်ႈ ၸုမ်းသိုၵ်းမၢၼ်ႈၶဝ်ၼႆႉဝႃႈ ဝႆႉမၢတ်ႈမိူင်းတႆး မိူၼ်ၼင်ႇ ၶူဝ်းၶွင်သုၼ်ႇတူဝ်ၶဝ်မႃးဝႃႈ တမ်းဝၢင်းၼႃႇ ပေႃႇလသီႇတဵၵ်းတဵင် ဢူမ်ဢိုၼ်ၸၢဝ်းၶိူဝ်း တင်ႈၸႂ်ပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်တႆး ဢိၵ်ႇပႃးၵၢၼ်ၽဵဝ်ႈမူၺ်ႉၸၢဝ်းၶိူဝ်း ၵူႈၸၢဝ်းၶိူဝ်း။ လိူဝ်သေၼၼ်ႉၶႃႈ ႁႅမ် ပဵၼ်ၽုင်ၵႄႈလႄႈဝႃႈ ၵၢၼ်ပူၼ်ႉပႅၼ်သုၼ်ႇလႆႈၵူၼ်းၵူႈမဵဝ်းမဵဝ်းၼႆႉဝႃႈ မႃးယႃႉလႅဝ်ပႅတ်ႈမိူင်းတႆးတင်းၵူၼ်းမိူင်းၼၼ်ႉယဝ်ႉဝႃႈ။ လုၵ်ႈဢွၼ်ႇတင်းၼမ် ပဵၼ်မႃးလုၵ်ႈၽၢၼ်ပေႃႈၽၢၼ်မႄႈသေ ထႅင်ႈၼႃႇ တင်းၼမ် ယင်းဢမ်ႇမီးတီႈဢၼ်ႁွင်ႉဝႃႈႁိူၼ်းၼႃႇ လိူဝ်သေဢဝ်တူဝ်တၢႆၼႃႇ လုၵ်ႈဢွၼ်ႇၵေႃႈဢမ်ႇမီးဢူႈမီးမႄႈ ႁိူၼ်းၵေႃႈဢမ်ႇမီး ၼႆၼၼ်ႉၵွၼ်ႇဝႃႈ ၶဝ်ဢဝ်ၽူႈဢွၼ်ႁူဝ်တႆး ၼင်ႇၶုၼ်ထုၼ်းဢူးလႄႈ မိူဝ်ႈလဵဝ် ၸဝ်ႈၶုၼ်ထုၼ်းဢူးၵေႃႈ တၢႆပႅတ်ႈယဝ်ႉၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ ၵွပ်ႈဢသၢၵ်ႈၼႃႈ သဵင်ႈဢသၢၵ်ႈၼႆၶႃႈ။ ဢဝ်ၽူႈဢွၼ်ႁူဝ်ၼႃႈ မၢၼ်ႈၶဝ်ႁဵတ်းၼႃႈၶႃႈၼႃႈ ဢဝ်ၸဝ်ႈၶုၼ်ထုၼ်းဢူး ၽူႈဢွၼ်ႁူဝ် ၸွမ်းၼင်ႇမၢၼ်ႈၶဝ် ၼင်ႇဢွင်ႇသၢၼ်းသူႉၵျီႇ ၸိူဝ်းၵမ်ႉထႅမ် ႁၼ်လီၸွမ်း လိၵ်ႈၶေႃႈမၢႆပၢင်လူင်ၼၼ်ႉ ၶဝ်ဢဝ်ၵႂႃႇၶင်ၶွၵ်ႈဝႆႉၼႆၶႃႈ ပီႈၼွင်ႉၶႃႈ။ ၽူႈဢွၼ်ႁူဝ် ၵူၼ်းၸၢဝ်းၶိူဝ်းတင်းၼမ် ယွၼ်းႁႂ်ႈသိုၵ်းမၢၼ်ႈၼႃႈ ၶိုၼ်းထတ်းသၢင် ပိူင်ၸိုင်ႈမိူင်း ပီ 2008 ၼၼ်ႉသေ ၸွမ်းဢဝ်လၵ်းၼမ်းၼႃႈ ငဝ်ႈၶၢမ်ႈ ပိုၼ်ႉထၢၼ်ထၢၼ် လိၵ်ႈၶေႃႈမၢႆပၢင်လူင်ၼၼ်ႉယူႇဝႃႈ။ ၶေႃႈတွပ်ႇဢၼ်သိုၵ်းမၢၼ်ႈပၼ်မႃးၼၼ်ႉဝႃႈ သမ်ႉပဵၼ်လိၵ်ႈၶေႃႈမၢႆပၢင်လူင်ၼႆႉ ဢမ်ႇမီးႁိုင်ယဝ်ႉ လိုမ်းပႅတ်ႈသေလႃႈၼႆဝႃႈ ၶဝ်ဝႃႈၼႃႈ။ မၢၼ်ႈဝႃႈႁႂ်ႈလိုမ်းပႅတ်ႈသေၼႃႈ။ ဢၼ်ၼႆႉပဵၼ်ၸဝ်ႈသိုၵ်းမၢၼ်ႈလၢတ်ႈ။ ၸၢၼ်းၼႃႈ ဢၼ်ၸိုဝ်ႈဝႃႈ တၢၼ်းထုတ်ႉတဵင်းဝႃႈ ၵေႃႈယင်းလၢတ်ႈဝႃႈ ၽႂ် ဢၼ်ၼႆႉၶႃႈ ပီႈၼွင်ႉၶႃႈ ဢဝ်မႃးၶႆႇၼႄပီႈၼွင်ႉၶဝ် ႁႂ်ႈပေႃးလႆႈႁူႉႁၼ်ထိုင် ဝႃႈဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ မၼ်းမီးငဝ်ႈမၼ်းမႃးတီႈလိၵ်ႈၶေႃႈမၢႆပၢင်လူင် ၵၢပ်ႈမိူဝ်ႈႁဝ်းတေၼႃႈ ယွၼ်းၵွၼ်းၶေႃတီႈမိူင်းဢင်းၵိတ်ႉၼႆႉၼႃႈၶႃႈ ပီႈၼွင်ႉၶႃႈ။ ၵေႃႈတိုၼ်းတေဢမ်ႇလၢႆႈလႆႈ ဢၼ်ၶဵၼ်တႅမ်ႈဝႆႉၼႂ်းပိူင်မီႈၼႃႈ ပိူင်မီႈပိုၼ်းမိူင်းၼၼ်ႉ ဝႃႈၼင်ႇၼႆယဝ်ႉဝႃႈ ပိူင်ၸိုင်ႈမိူင်း 1948 ဢၼ်ဢင်းၵိတ်ႉၼႃႈ ဢၼ်ဢိင်လိၵ်ႈၶေႃႈမၢႆပၢင်လူင်သေ ၶဵၼ်တႅမ်ႈလႄႈ ၵူၼ်းၸၢဝ်းၶိူဝ်းသင် ၵူၼ်းၸၢဝ်းၶိူဝ်းတင်းသဵင်ႈ လႆႈၸႂ်ၵၼ်ဝႆႉၼၼ်ႉလူးဝႃႈ သမ်ႉ ၽႂ်သမ်ႉလႅၵ်ႈလၢႆႈသေ ယႃႉလႅဝ်ပႅတ်ႈဝႃႈ ပိူင်ၸိုင်ႈမိူင်းၼၼ်ႉ ပိူင်မီႈၼႃႈ ပိူင်မီႈပိုၼ်းမိူင်း 2010 ၼႆႉဝႃႈ ပဵၼ်ဢၼ်ၸုမ်းသိုၵ်းမၢၼ်ႈၼႃႈ ဢမ်ႇပၼ်ၶေႃႈလိူၵ်ႈသင်သေ တဵၵ်းႁႂ်ႈၵူၼ်းမိူင်းၼႃႈ တွတ်ႈၶႅပ်းၵၢင်ၸႂ် ယွမ်းႁပ်ႉဢဝ်သေ ၶဵၼ်တႅမ်ႈမႃးႁင်းၵူၺ်းၶဝ် ဝႃႈၼၼ်ၶႃႈ ပီႈၼွင်ႉၶႃႈ။ သိုၵ်းမၢၼ်ႈၶဝ်ၼႆႉဝႃႈ ဝူၼ်ႉတူဝ်ၵဝ်ႇပဵၼ်ၵူၼ်းမီးဢမ်းၼၢတ်ႈလူင်ၼိူဝ်ၵူၼ်းမိူင်း ၸိူဝ်းၶဝ်ဢမ်ႇ ၸိူဝ်းၶဝ်ဢဝ်လၢႆးတဵၵ်းတဵင်သေ ပုပ်ႉပိူင်ႇဝႆႉၼၼ်ႉဝႃႈယဝ်ႉ။ မိူဝ်ႈၽူႈဢွၼ်ႁူဝ်ၽၢႆႇၶတ်းၶၢၼ်ႉၶဝ် တိုၵ်ႉမီးၼႂ်းၶွၵ်ႈလႄႈ ပိူင်မီႈပိုၼ်းမိူင်းသမ်ႉပဵၼ်ဢၼ်ၵႅၵ်ႉဝႆႉယူႇၼၼ်ႉ ၸုမ်းသိုၵ်းမၢၼ်ႈတေႁဵတ်းႁိုဝ်လၢတ်ႈလႆႈဝႃႈ ၶဝ်ႁဵတ်းပၼ်ပၢင်လိူၵ်ႈတင်ႈဢၼ်လွတ်ႈလႅဝ်း လွတ်ႈလွတ်ႈလႅဝ်းလႅဝ်း မႅၼ်ႈၸွမ်းပိူင်တီႇမူဝ်ႇၶရေႇသီႇ ၸုမ်းၵုမ်ၵၢၼ်ပၢင်လိူၵ်ႈတင်ႈၵႂႃႇဝႃႈ ပဵၼ်ဢၼ်ၶဝ်လိူၵ်ႈဝႆႉ ဢမ်ႇၸႂ်ႈႁိုဝ်ဝႃႈ ၼႆဢေႃႈၶႃႈၼႃႈ။ ၵွပ်ႈၼၼ်လႄႈ ၸင်ႇပေႃးမီးၵၢၼ်မႃးသိမ်းဢဝ်ၼႃႈ ယၢမ်းၵၢပ်ႈယၢမ်းမိၼ်းဢွင်ႇလၢႆႇ ၵူတ်ႇမၢႆလူင်သၢႆမၢႆပႃႇတီႇၵၢၼ်မိူင်းၼၼ်ႉၵေႃႈဝႃႈ ဢမ်ႇတြႃး ဢမ်ႇၽဵင်ႇ ဢမ်ႇပဵင်း ပၢင်လူင်လိူၵ်ႈတင်ႈဢၼ်ၸုမ်းသိုၵ်းမၢၼ်ႈၽႅၼ်ဝႆႉႁင်းၵူၺ်းၼၼ်ႉၵေႃႈ ဢမ်ႇမီးသင်ပုၼ်ႈတႃႇၵူၼ်းၸၢဝ်းၶိူဝ်းဢၼ်လႆႈ ၼႆ ၸႅင်ႈၸႅင်ႈလႅင်းလႅင်းလီယူႇဝႃႈ ၶဝ်တေဢမ်ႇၸၢင်ႈလၢတ်ႈသင် ဢမ်ႇၸၢင်ႈၶဝ်ႈႁူမ်ႈၸွမ်းသင် ၼႂ်းမိူဝ်းၼႃႈမိူင်းၵိူတ်ႇၶဝ်ၼၼ်ႉ မၢႆမီႈၸဝ်ႈဢမ်းၼၢတ်ႈၶဝ်ၼႆႉဝႃႈ တေသိုပ်ႇမီးၵၢၼ်ပူၼ်ႉပႅၼ်သူၼ်ႇလႆႈၵူၼ်းမိူင်း ၼင်ႇယႃႉလႅဝ်တူင်ႇဝူင်း ၽိင်ႈထုင်း ၵႂၢမ်းလၢတ်ႈ သႃႇသၼႃႇ တင်းၸိူဝ်းပဵၼ်သၢႆၸႂ်ၵူၼ်းမိူင်းၸိူဝ်းၼၼ်ႉယဝ်ႉဝႃႈ။ လိၼ်ဢိၵ်ႇၶူဝ်းၶွင် သႃႇသၼႃႇ သၽႃႇဝ ၸိူဝ်းပဵၼ်ၶွင်ၵူၼ်းမိူင်းဝႆႉၼၼ်ႉဝႃႈ ၸုမ်းသိုၵ်းမၢၼ်ႈလႄႈ ၸုမ်းၵမ်ႉထႅမ်ၶဝ် တေဢဝ်ႁဵတ်းပဵၼ်ၶွင်သုၼ်ႇတူဝ်ၶဝ်ယဝ်ႉဝႃႈ။ မိူဝ်ႈလဵဝ်ႁၼ်ယဝ်ႉၶႃႈၼေႃႈ ၸွမ်းၼင်ႇသိမ်းဢႃႇၼႃႇသေၼႆ ၵၢၼ်သိမ်းဢႃႇၼႃႇၼႆႉ ဢမ်ႇၸႂ်ႈသိမ်းပုၼ်ႈတႃႇ ႁႂ်ႈၵူၼ်းမိူင်းယူႇလီၼႃႇ သိမ်းဢႃႇၼႃႇ ၵေႃႈဝႃႈၶဝ်မီးၵၢၼ်တမ်းဝၢင်းၼႃႇ တဵၵ်းၵူၼ်းမိူင်း ႁႂ်ႈလူင်းတွတ်ႈၶႅပ်း ဢၼ်ထူၼ်ႈသွင်မႃး ၶဝ်သိမ်းဢႃႇၼႃႇၼႆႉ ဢမ်ႇၸႂ်ႈတႃႇႁႂ်ႈၵူၼ်းမိူင်းယူႇလီ ၶဝ်ႁဵတ်းတႃႇတူဝ်ၶဝ် ၼႃႇ ဢဝ်ၶူဝ်းၶွင် ဢမ်ႇဝႃႈၶူဝ်းၼႂ်းထိူၼ်ႇၵေႃႈလီ ၶူဝ်းၵူၼ်းမိူင်းၵေႃႈလီၼႃႇ မႃးပဵၼ်ၶွင်တူဝ်ၸဝ်ႈၵဝ်ႇၼႃႇ ဢၼ်ၼႆႉႁၼ်တႄႉယူႇၶႃႈၼေႃႈၼႃႇ။ ၵူၼ်းမိူင်းမၢၼ်ႈတင်းသဵင်ႈဝႃႈ ႁႂ်ႈပိုတ်ႇဢူၵ်းပိုတ်ႇၸႂ်မႃးလႆႈဝႃႈ ပေႃးတူၺ်းဢဝ်ၽၢႆႇတၢင်းႁၼ်ထိုင် ၵူၼ်းၸၢဝ်းၶိူဝ်းၶဝ်ဝႃႈ သင်ႁၼ်ၵူၼ်းမိူင်းတႆး သၢၼ်ၶတ်းပၢင်လိူၵ်ႈတင်ႈသိုၵ်းမၢၼ်ႈၶဝ်သေ ႁူမ်ႈႁဵတ်းၸွမ်း ၸုမ်းၸၢဝ်းၶိူဝ်းတၢင်ႇၸိူဝ်း ပေႃးၼႆၸိုင်ဝႃႈ ထုၵ်ႇမႅၼ်ႈၸွမ်းလွင်ႈ ၸွမ်းတၢင်းမၼ်းယူႇယဝ်ႉဝႃႈ။ သူၸဝ်ႈၵမ်ႈၽွင်ႈဝႃႈ တေၸၢင်ႈဝူၼ်ႉမႅၼ်ႈဝႆႉဝႃႈ ႁဵတ်းၵၢၼ်ၸွမ်းပိူင်သေ သူၸဝ်ႈတေႁဵတ်းသၢင်ႈ လွင်ႈလႅၵ်ႈလၢႆႈလႆႈၼႆယဝ်ႉဝႃႈ။ သင်သူၸဝ်ႈဝူၼ်ႉမႅၼ်ႈၼင်ႇၼႆဝႆႉဝႃႈ ၸိုင်သူၸဝ်ႈတေပဵၼ်ၵူၼ်းႁဵတ်းၵၢၼ်ပၼ်ၽူႈမိူၵ်ႈ မႂ်းၶဝ်သေ တေလႆႈ တေတၢႆပႃးတင်း ၼႅင်ၸႂ်လူၺ်ႈတၢင်းၽိတ်း ဢၼ်သူၸဝ်ႈၸၢင်ႈႁဵတ်းမႅၼ်ႈယဝ်ႉၼၼ်ႉယဝ်ႉဝႃႈ။ လုၵ်ႈၸၢႆးၶုၼ်ထုၼ်းဢေး ၵေႃႉပဵၼ် ႁႅၼ်ႇၼႃႇလီႇ ဢႅၼ်ႇတႃႇလူႇဢေး မွၵ်ႇလၢတ်ႈဝႃႈ ဢူႈမၼ်းပဵၼ်ၵူၼ်းထူပ်းတူဝ်မႃးၼႆယဝ်ႉဝႃႈ။ ဝၢႆးလင်သိုၵ်းလုမ်ႈၽႃႇပွၵ်ႈသွင်ၼၼ်ႉဝႃႈ ဢူႈထုၼ်းဢေး ဢူႈထုၼ်းမိၼ်ႉ တင်းၵူၼ်းတူင်ႉၼိုင်ၵၢၼ်မိူင်းတၢင်ႇၸိူဝ်း ၼႂ်းၸိုင်ႈတႆး လႆႈၶၢမ်ႇတင်း ၼၵ်ႉၵၢၼ်မိူင်းၸၢဝ်းမိူင်းမၢၼ်ႈၼႃႇ ၼႂ်းၸုမ်းၽႃႇသႃႇပလႃႉၼႃႇ ၶဝ်ႁူမ်ႈငမ်းဝႆႉ ႁၢဝ်ႈႁၢဝ်ႈႁႅင်းႁႅင်းၼႃႇ ၶဝ်ပဵၼ်မႃး ၵူၼ်းသၢၼ်ၶတ်းၼႃႇ ပိူင်ၸဝ်ႈၾႃႉလႄႈဢင်းၵိတ်ႉ ၶဝ်ၵေႃႈတင်ႈၸုမ်းယႃႉပလႃႉ ၶိုၼ်ႈမႃးသေၼႃႇ မိပ်ႇဢီးၸဝ်ႈၾႃႉၶဝ်မႃး ဝၢႆးလိုၼ်းၶဝ်ၸင်ႇပွင်ႇၸႂ်မႃးဝႃႈ လူင်ပွင်ၸိုင်ႈတႃႈၵုင်ႈလႄႈ ၸုမ်းသိုၵ်းမၢၼ်ႈၼႆႉဝႃႈ ပၢႆႁၢႆႉလိူဝ် ပိူင်ဢုပ်ႉပိူင်ႇၸဝ်ႈၾႃႉ ၼႂ်းမိူင်းတႆးၶဝ် ဝႃႈၼၼ်ယဝ်ႉဝႃႈၶႃႈ ပီႈၼွင်ႉၶႃႈ။ ၼႂ်းပပ်ႉလိၵ်ႈမၼ်း ပၼ်ႁႃယုင်ႈယၢင်ႈ ၼႂ်းမိူင်းမၢၼ်ႈ ဢိတ်းဢွတ်း ပွၵ်ႈသွင်ၼၼ်ႉဝႃႈ ႁဵတ်း ႁႅၼ်ႇၼႃႇလီႇ ဢိၼ်ႇတႃႇလူႇဢေးဝႃႈ တႅမ်ႈဝႆႉဝႃႈ ဢူႈမၼ်းၸဝ်ႈဝႃႈ ၶတ်းၸႂ်ႁဵတ်းၵၢၼ် ၸွမ်းပိူင်ၼင်ႇႁိုဝ် တေသၢင်ႈလႆႈလွင်ႈပွင်ၸိုင်ႈမိူင်းတႆး ၽွင်းငမ်းၼႃႇ ႁင်းၶေႃၼၼ်ႉဝႃႈ ယၢပ်ႇယၢပ်ႇယဵၼ်းယဵၼ်းမႃးၼႆယဝ်ႉဝႃႈ။ ၵူၺ်းၵႃႈ လိုၼ်းသုတ်းမႃးဝႃႈ မၼ်းၸဝ်ႈၸင်ႇပွင်ႇၸႂ်ဝႃႈ ၵၢၼ်ဢၼ်မၼ်းၶတ်းၸႂ်တႃႇပဵၼ်ၽွၼ်းလီမိူင်းတႆးၼၼ်ႉ ပဵၼ်ၵႃႈၵၢၼ်တႃႇၵမ်ႉထႅမ် ၵၢၼ်ၶႂၢၵ်ႈမိူင်းၸဝ်ႈဢမ်ႇၼၢတ်ႈသိုၵ်းမၢၼ်ႈၶဝ် ဝႃႈၼၼ်ယဝ်ႉဝႃႈ။ ပီၼႆႉပဵၼ်ပီလမ်ႇလွင်ႈၼႃႇ ႁႅင်းတႃႇၵူၼ်းမိူင်းတႆး ထုၵ်ႇလီမီးၵၢၼ်ဝူၼ်ႉ ႁႂ်ႈထုၵ်ႇမႅၼ်ႈ။ သင်ႁဝ်းယွမ်းပၼ်ၸုမ်းသိုၵ်းမၢၼ်ႈၸိုင် ႁဝ်းတေသုမ်းၵူႈပိူင်ၼႃႇ။ မိူၼ်ၸိူင်ႉၼင်ႇ မိူဝ်ႈလဵဝ် မီးလၢႆၵေႃႉထၢမ်ဝႃႈ ဢေႇ သင်လႄႈ RCSSA ဢမ်ႇတိုၵ်းမၢၼ်ႈၼႆၶႃႈၼေႃႈ။ ၵွပ်ႈၼၼ်လႄႈ ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း တိုၵ်းမႃးလၢႆပီသေတႃႉၼႆၵေႃႈ မၼ်းဢမ်ႇပေႉလႆႈၼႆ။ မိူဝ်ႈလဵဝ် ၸဝ်ႈႁဝ်းႁူၼ်လင်ပွၵ်ႈမႃးဢုပ်ႇဢူဝ်းၼႃႇ ၸွမ်းၼင်ႇ လိၵ်ႈႁူမ်ႈမၢႆပၢင်လူင် ဢၼ်ၶႃႈႁဝ်းမႃးတၢင်ႇၼႄယၢမ်းၼႆႉၼႆၶႃႈၼေႃႈ။ ပဵၼ်မႃးတႄႇမိူဝ်ႈ 1947 တေႃႇႁၼ်ဝၼ်းမိူဝ်ႈၼႆႉ ပေႃးလႆႈမႃး 76 ပီမိူင်းၼႆႉၼႆၶႃႈ။ ၵွပ်ႈၼၼ်လႄႈ ဢၼ်မၢၼ်ႈႁဵတ်းဝႆႉ တမ်းဝၢင်းဝႆႉၼၼ်ႉ ႁဝ်းႁၼ်မႃးယဝ်ႉ လွႆးလွႆးၼႆၶႃႈၼႃႇ။ လိၵ်ႈႁူမ်ႈမၢႆပၢင်လူင်ၼႆႉဝႃႈ တေပဵၼ်ဝႆႉၶွင်ဝၼ်းပူၼ်ႉၵႂႃႇလၢႆလၢႆၵူၺ်း။ ယွၼ်ႉၼၼ်လႄႈ ယႃႇပေၶၢမ်ႇတၢင်ၸုမ်းသိုၵ်းမၢၼ်ႈလႄႈ ၵူၼ်းၵမ်ႉထႅမ်ၶဝ် လႅၼ်ဝႆႉသေၵမ်း။ ၵၢၼ်တူင်ႉၼိုင်ၵၢၼ်မိူင်းတႆး ဢိၵ်ႇၽူႈဢွၼ်ႁူဝ် ႁဝ်းသၢင်ႈပိုၼ်းပၼ်တႃႇႁဝ်းမႃးယဝ်ႉသေ ယၢမ်းၼႆႉ ႁဝ်းလႆႈႁပ်ႉတုင်းဢဝ် ၽွၼ်းလီၸႃႉၼႃႇ မၼ်းယဝ်ႉ။ ၼင်ႇႁိုဝ် ပိုၼ်းႁဝ်းတေသၢင်ႈပၼ်လုၵ်ႈလၢၼ်ႁဝ်း ပဵၼ်ဝႆႉဢၼ်ႁဝ်းတင်းၶဝ်ၼႃႇ ဢၼ်ၵုင်ႇမုၼ် လႆႈၼၼ်ႉဝႃႈ ႁဵတ်းႁႂ်ႈၼႄႈၼွၼ်းၼႃႇ တႅတ်ႈတေႃးဝႆႉသေၵမ်းၼႃႇ မုင်ႈႁၼ်ဢွင်ႇပွႆးသေၵမ်းတီႈၶႃႈၼႃႇ။ ဢၼ်ၼႆႉပဵၼ်ၼႂ်းပပ်ႉလိၵ်ႈၼႃႇ လွတ်ႈလႅဝ်းၼႃႇ လႆႈတႅမ်ႈဝႆႉၼႆၶႃႈၼႃႇ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ မိူဝ်ႈၼႆႉၶႃႈႁဝ်းဢဝ်မႃးတၢင်ႇၼႄၼႃႇ ဝၼ်းထီႉ 7 ၼႆႉ ပဵၼ်ဝၼ်းဢၼ်ၶိုၵ်ႉလမ်ႇလွင်ႈ ပုၼ်ႈတႃႇပီႈၼွင်ႉတႆးၼႃႇ ပဵၼ်ၽွၼ်းလီတႃႇၵူၼ်းဢၼ်ႁၼ်ထိုင်ၼမ်ႉၶႅမ်ႉ ဢၼ်လူင်လိုမ်းဝႆႉၵေႃႈမီးၼႃႇ။ ၵွပ်ႈၼၼ်လႄႈ ပေႃးဝႃႈပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆးယဝ်ႉၼႆၼႃႇ ႁဝ်းတေလႆႈပွၵ်ႈမိူဝ်းႁေႃမိူဝ်းႁိူၼ်း ႁူပ်ႉၼႃႈပီႈၼႃႈၼွင်ႉၼႃႇ ဢမ်ႇၼၼ်ၵေႃႈ တေလႆႈဢွၼ်ၵၼ်ၵႂႃႇၶဝ်ႈပွႆးၼႃႇ ၸွမ်းၼင်ႇပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆးၼၼ်ႉၼႆၶႃႈၼႃႇ။ ပီႈၼွင်ႉတႆးႁဝ်း လုၵ်ႈလၢၼ်တႆးႁဝ်းၼႆႉ ပူၼ်ႉမႃး 75 76 ပီမိူင်းယဝ်ႉၼႆၼႃႇ ဝၼ်းထီႉ 7 လိူၼ်ထူၼ်ႈ 2 ၼႆႉ တေပဵၼ်ၼႃႇ မႅၼ်ႈသႂ်ႇဝၼ်း ဢၼ်ၸဝ်ႈၾႃႉလႄႈၵူၼ်းမိူင်းတႆးလႆႈ ၶတ်းသၢင်ႈၼႃႇ တုင်းၸၢတ်ႈၼႃႇ တေမီးသီလိူင်ၼႆႉ ပွင်ႇဝႃႈပဵၼ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ၊ သီၶဵဝ်ၵေႃႈ ပွင်ႇဝႃႈပဵၼ်သၽႃႇဝ လိၼ်ၼမ်ႉ ၼႂ်းၶူဝ်းၶွင်ဢၼ်မီးယူႇတႂ်ႈလိၼ်၊ လႅင်ၼႆႉ ပွင်ႇထိုင်ႁင်းၶႃႈ လိူတ်ႈၼိူဝ်ႉၼႃႇ ၵၢၼ်သဵ ၵၢၼ်လူႉ ၵၢၼ်ယွမ်း တႃႇၵူၼ်းၸိူဝ်ႉၶိူဝ်းတႆး၊ ယဝ်ႉၵေႃႈ တူင်ႇဝူင်းတီႈၵၢင်ပဵၼ်လိူၼ်ၼႆၶႃႈၼေႃႈ ႁႂ်ႈၸႅင်ႈႁႂ်ႈလႅင်းၵတ်းယဵၼ်။ ၸွမ်းၼင်ႇၼႆလႄႈ ဝၼ်းထီႉ 7 ၵူႈပီပီၼႃႇ ပဵၼ်ဝၼ်းဢၼ်တႆးႁဝ်းလႆႈလုၵ်ႉၶိုၼ်ႈမႃးတေႃႇသူႈၼႃႇ တႃႇၶတ်းသၢၼ် ၼႂ်းၵၢပ်ႈယၢမ်းလဵဝ်ၼႃႇ လႆႈႁဵတ်းပၢင်ပွႆးဝႆႉ မီးယူႇသွင်တီႈၼႆၶႃႈၼေႃႈ။ ဢၼ်တီႈၼိုင်ႈၼႆႉ လႆႈႁဵတ်းတီႈလွႆၵေႃႇဝၼ်း တၢင်းမႄႈၾႃႉလူင် ၵဵင်းႁၢႆး၊ ဢၼ်ထူၼ်ႈသွင်ပဵၼ်လွႆတီႈၵိုဝ်းမၼ်ႈၼႃႇ ငုၼ်ႈငဝ်ႈၼႃႇ လွႆတႆးလႅင်းၼႃႇ ဢဝ်ၶိုၼ်းမိူင်းၸိုင်ႈတႆးၼႃႇ တိတ်းပၢင်မႃးၽႃႈမႄႈႁွင်ႈသွၼ်။ ယဝ်ႉၵေႃႈ လိူဝ်သေၼၼ်ႉ ၸွမ်းႁိမ်းႁွမ်းၼႂ်းမိူင်းထႆး ၼႄႇၸၢပ်ႈၼႃႇ ယဝ်ႉၵေႃႈ ၼႂ်းမိူင်းတႆးၼႃႇ ငၢၼ်းဢၼ်တေႁဵတ်းၼၼ်ႉ တေႁဵတ်းဝၼ်းထီႉ 7 ၼႃႇ ၵႂႃႇပေႃးႁွတ်ႈထိုင်ဝၼ်းထီႉ 12။ ယဝ်ႉၵေႃႈ ၼႂ်းပၢင်ပွႆးၼၼ်ႉ တေႁဵတ်းသင်ၶႃႈၼႆဝႃႈၼႃႇ တေမီးၵၢၼ်ၼႄႁၢင်ႈၼႃႇ သိုၵ်းၽူႈႁတ်းႁၢၼ် ဢမ်ႇဝႃႈယိင်းလႄႈၸၢႆးၼႃႇ ယဝ်ႉၵေႃႈ မူႇၸုမ်းၸၢဝ်းၶိူဝ်းၼႃႇ ဢၼ်ယူႇႁူမ်ႈပွင်ဝႆႉ။ ယဝ်ႉၵေႃႈ ထူၼ်ႈသွင်မႃး တေမီးၽွၼ်ႉၼူၵ်ႉၵိင်ႇၵလႃႇ ၽွၼ်ႉတူဝ်းၼႃႇ ၵႃလမ်းတူဝ်း ၽွၼ်ႉတႆးၼႃႇ ၵႃၸိူင်းတႆး ယဝ်ႉၵေႃႈ ၵႃလႅဝ်း ၸွမ်းၼင်ႇၸိူင်ႉၼၼ်။ ယဝ်ႉၼႂ်းပၢင်ပွႆးၼႆႉ တေမီးသင်ၶႃႈၼႃႇ တေမီးၶၢႆၶူဝ်းၶွင်ၼႃႇ ဢၼ်ပဵၼ်ၸွမ်းၼင်ႇသိူဝ်ႈၶူဝ်းတႆး လၢပ်ႈမိတ်ႈ ၶူဝ်းၶွင် ၵူႈၸိူဝ်ႉၵူႈလွင်ႈ ဢၼ်တႆးႁဝ်းလႆႈႁဵတ်းမႃး။ လိူဝ်သေၼၼ်ႉ ပဵၼ်တၢင်းၵိၼ်ၶဝ်ႈၽၵ်းၼႃႇ ထူဝ်ႇၽူး ထူဝ်ႇၽူးသိင်ႇဝႃႈ ၶဝ်ႈသဵၼ်ႈၶူဝ်ႇ ဝၼ်းမိူဝ်ႈၼၼ်ႉ တေမီးၵၢၼ်ၼုင်ႈၶူဝ်းတႆးၼႃႇ ၶဝ်ႈၼႄႁၢင်ႈ။ ၵွပ်ႈၼၼ်လႄႈ ၵၢၼ်ၵိူတ်ႇပဵၼ်တႆး ႁႂ်ႈလႆႈႁူႉၸၵ်းၵုင်ႇမုၼ် ၽူႈဢၼ်လူႇၼိူဝ်ႉတူဝ်ၸႂ်ၼႃႇ။ ဝၼ်းမိူဝ်ႈၼႆႉ ပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ၶႃႈႁဝ်းဢဝ်မႃး ႁႂ်ႈပီႈၼွင်ႉၶဝ်လႆႈႁၵ်ႉထိုင်ၸိူဝ်ႉၸၢတ်ႈတူဝ်ၸဝ်ႈၵဝ်ႇၼႃႇ။ မိူၼ်ၸိူင်ႉၼင်ႇ ၸဝ်ႈၶူးဝႃးပေႃႈႁဝ်း ၸဝ်ႈႁဝ်းပဵၼ်တႆးၼႆႉၶႃႈၼႃႇ ၸဝ်ႈႁဝ်းယင်းလၢတ်ႈဝႃႈ ၵဝ်ၼႆႉႁၵ်ႉတႆးလိူဝ်ပိူၼ်ႈ ၵွပ်ႈမီးၼမ်ႉယၢတ်ႇတႃႇတႆး။ ယွၼ်ႉၼၼ်လႄႈ ၸဝ်ႈႁဝ်းယွၼ်းႁႂ်ႈပီႈၼွင်ႉတႆး ႁႂ်ႈႁူႉဝူၼ်ႉႁၼ်ႁူၼ်လင်ပွၵ်ႈၵႂႃႇ ႁႂ်ႈလႆႈႁူႉပိုၼ်း ႁႂ်ႈလႆႈႁူႉႁၵ်ႉမိူင်းတူဝ်ၸဝ်ႈၵဝ်ႇၼႃႇ။ ၼႆႉၵေႃႈ ယွၼ်းမႃးၽၢၵ်ႇတွၼ်ႈဝၼ်းၸိူဝ်ႉၸၢတ်ႈၸိုင်ႈတႆး ဝၼ်းထီႉ 7 ၼႆၶႃႈၼေႃႈ။ မႂ်ႇသုင်ၶႃႈ။